မႂ်ႇသုင်ၶႃႈ ၵူႈၵေႃႉ မႂ်ႇသုင်ၶႃႈၼေႃႈ။ မိူဝ်ႈၼႆႉၵေႃႈ မႃးတွင်ႈတၵ်ႉၵၼ်ဢိတ်းၼိုင်ႈ ပေႃးဢဝ်ယၢဝ်းယဝ်ႉ မိူဝ်ႈၼႆႉတႄႉၼႃႇၶႃႈ။ မိူဝ်ႈၵႆႈတူၺ်းၶၢဝ်ႇ တူၺ်းၵႂႃႇတူၺ်းမႃးၼႆႉၶႃႈၼေႃႈ ၵေႃႈၺႃး ၶလိပ်ႉၶၢဝ်ႇၶွင်ၶျွင်ႈပီႈၵၢင်းၶုၼ်ၶဝ်ၼႆႉၶႃႈၼေႃႈ ၵူႈၵေႃႉၵေႃႈ တေပွင်ႇၸႂ်ယူႇၼႃႇ။ တီႈဢၼ်မၼ်းမႃးလီတၢင်းၼိူဝ်ၼႆႉၶႃႈၼေႃႈ ပွတ်းတွၼ်ႈၼိူဝ်ၼႆႉၶႃႈ ၶွင်မိူင်းထႆးၼႆႉၶႃႈ။ ပွတ်းတွၼ်ႈမိူင်းၼိူဝ်ၵေႃႈ ၸိူဝ်းလႂ်လႃႇၼႆႉ ၸိူဝ်းၵဵင်းမႆႇ ၸိူဝ်းၼႆႉၶႃႈၼေႃႈ။ ၵူၺ်းၵႃႈ မႃးမိူဝ်ႈဝၼ်းလႂ်တႄႉ ၶႃႈၵေႃႈဢမ်ႇတွင်းၵႂႃႇၼႆႉၶႃႈ။ ၵူႈၵေႃႉၵေႃႈ ဢၢပ်ႈတေႁူႉၼႆႉၶႃႈၼေႃႈ။ ၶဝ်မႃးလီပွတ်းတၢင်းတွၼ်ႈၼိူဝ်ၼႆႉၼႆႉၶႃႈ။ ၵေႃႈလႆႈၵႂႃႇႁၼ်ၶလိပ်ႉ တီႈဢၼ်ၶဝ်ၵႂႃႇဢုပ်ႇ ၵူၼ်းထႆးၼင်ႇၵၼ်ၼႆႉၶႃႈၼေႃႈ တီႈဢၼ်ပဵၼ်မႄႈၶႃႉမႄႈၶၢႆ ပေႃႈၵႃႉမႄႈၶၢႆ တီႈဢၼ်ၶဝ်ပဵၼ်ၵူၼ်းမဵဝ်းလဵဝ်ၵၼ်ၼၼ်ႉၼႆႉၶႃႈ။ ၶႃႈထွမ်ႇၵႂႃႇယဝ်ႉၵေႃႈ ဢူၺ်း မိူၼ်ၸိူင်ႉႁိုဝ်လႃႇၼႆ မိူၼ်ၸိူင်ႉၶဝ်ဢုပ်ႇၵၼ်ၼႃႇ။ တၢင်းမႄႈၵႃႉမႄႈၶၢႆၶဝ်ၼၼ်ႉ လၢတ်ႈဝႃႈ မိူၼ်ၸိူင်ႉသႂ်ႇ မၼ်းဢမ်ႇပဵၼ်လွင်ႈတႄႉၼေႃႈ မိူၼ်ၸိူင်ႉဝႃႈ သႂ်ႇႁၢႆႉ ႁဵတ်းႁႂ်ႈၸၢၼ်ႈၸင်း ၵူၼ်းမိူင်းမၢၼ်ႈ လိူဝ်သေၵဝ်ႇၼႆၶႃႈ။ ၵူၼ်းမိူင်းမၢၼ်ႈၼႆႉ ပေႃးႁွင်ႉဝႃႈ ၵူၼ်းမိူင်းမၢၼ်ႈၼႆႉ ႁဝ်းၶႃႈပဵၼ်ၸၢဝ်းၶိူဝ်းဢီႈသင်ၵေႃႈယဝ်ႉၼႆႉ မၼ်းၵေႃႈၸဵပ်းၸႂ်တႅၼ်းၵၼ်ၼႆၶႃႈၼေႃႈ။ ဢမ်ႇၸႂ်ႈဝႃႈ ၵူၼ်းမၢၼ်ႈမဵဝ်းလဵဝ်ၵူၺ်းၼႃႇ၊ ၵူၼ်းမိူင်းမၢၼ်ႈၵေႃႈ မၼ်းၵေႃႈမီးလၢႆၸၢဝ်းၶိူဝ်းၼႃႇ၊ ၵူၺ်းတႄႉ ၶဝ်လႆႈလၢတ်ႈႁူမ်ႈၵၼ်ဝႃႈ ၵူၼ်းမိူင်းမၢၼ်ႈၼႆႉ မဵဝ်းလဵဝ်ၵူၺ်း။ ၵူၼ်းမိူင်းမၢၼ်ႈ မၼ်းၵႃႉၶၢႆဢမ်ႇလႆႈဝႃႈ။ ယွၼ်ႉပိူဝ်ႈသင်လႃႇၼႆ ယွၼ်ႉပိူဝ်ႈဝႃႈ ၵူၼ်းမိူင်းမၢၼ်ႈၼႆႉ ႁႅင်းၵၢၼ်မိူင်းမၢၼ်ႈၼႆႉ မႃးႁိမ်ၵႃႉၶၢႆၼႆႉယဝ်ႉ။ ၵမ်းၼႆႉ ပီႈၵၢင်းၶုၼ် ႁၢမ်ႈၶိုၼ်းလၢတ်ႈၼႄမၼ်းဝႃႈ ၵူၼ်းမိူင်းမၢၼ်ႈၼႆႉ တွင်ႈပီႈသမ်ႉႁူႉၵႂၢမ်းၶဝ်ႁိုဝ် ၼႆဝႃႈၼႃႇ။ ဝၢင်းမႄႈၵႃႉမႄႈၶၢႆၼႆႉၼႃႇ ၶဝ်ပဵၼ်ၵူၼ်းထႆးၼၼ်ႉ ၶဝ်ဝႃႈဢမ်ႇႁူႉ။ ပေႃးဢမ်ႇႁူႉၼႆ တေလၢတ်ႈၼႄ ၼႆဝႃႈ။ ၵူၼ်းမိူင်းမၢၼ်ႈၼႆႉ ပေႃးဝႃႈၶဝ်ၸင်းၽႂ် ၶဝ်ၶႂ်ႈႁိမ်ၵႃႉၶၢႆၶွင်ၽႂ် ၶဝ်ၶႂ်ႈႁိမ်ၽႂ်ၵေႃႈ ၶဝ်တေလၢတ်ႈတေႃႇၵၼ်ၵႂႃႇၼႆၶႃႈၼေႃႈ။ မၼ်းၸိုင်ဝႃႈ သိုပ်ႇလၢတ်ႈၵၼ်ၵႂႃႇ ဝႃႈ ယႃႇပေၵႂႃႇသိုဝ်ႉလၢၼ်ႉၼႆႉလၢၼ်ႉၼႆႉၼႃႇ၊ ယႃႇပေသိုဝ်ႉလၢၼ်ႉၵေႃႉၼၼ်ႉၼႃႇ၊ ၶဝ်ၸင်းႁႅင်းၵၢၼ်မိူင်းမၢၼ်ႈ ႁဵတ်းၼၼ်ႁဵတ်းၼႆၼႆႉ တေဢမ်ႇမီးၽႂ်မႃး။ ဢၼ်ၼႆႉ တၢင်းဢၼ်ၶဝ်ဢုပ်ႇၵၼ်ၼႆႉ တၢင်းၶႃႈဝူၼ်ႉဝႃႈၼႆႉ မၼ်းဢမ်ႇသႅင်ယႃႇသင်ၵၼ်ၼႃႇ။ ၶဝ်ပဵၼ်ၵူၼ်းထႆး ၶဝ်ၵႃႉၶၢႆၶွင်ၵူၼ်းထႆး ၶွင်ၵႃႉၶွင်ၶၢႆၶဝ်ၵေႃႈ ပဵၼ်ၶွင်ထႆးယဝ်ႉ။ မိူၼ်ၸိူင်ႉဝႃႈ ပေႃးပဵၼ်ႁဝ်းႁႅင်းၵူၼ်း ႁႅင်းၵၢၼ်မိူင်းမၢၼ်ႈၼႆႉ ႁဝ်းၸင်းၶဝ်သေတႃႉ ဢမ်ႇၼၼ်ၵေႃႈ ႁဝ်းလၢတ်ႈၵၼ်ဝႃႈ ယႃႇပေၵႂႃႇသိုဝ်ႉၶွင်လၢၼ်ႉၵေႃႉၼႆႉၼႃႇ။ ႁဝ်းမွၵ်ႇတေႃႇၵၼ်လႆႈ ဢၼ်ပဵၼ်ၵူၼ်းႁႅင်းၵၢၼ်မိူင်းမၢၼ်ႈၼင်ႇၵၼ် ဢၼ်ႁဝ်းပွင်ႇၵႂၢမ်းၵၼ်ၼႆႉ တွင်ႈႁဝ်းသမ်ႉတေၵႂႃႇမွၵ်ႇတေႃႇၵူၼ်းထႆးလႆႈႁိုဝ် ဝႃႈယႃႇပေၵႂႃႇသိုဝ်ႉလၢၼ်ႉၼၼ်ႉၼႃႇ ႁဝ်းဢမ်ႇၵျိူၵ်ႈၼႆ တွင်ႈႁဝ်းတေလႆႈႁိုဝ်။ ဢၼ်ၼႆႉ ဢီႈသင်ၵေႃႈယဝ်ႉ ပေႃးၶဝ်ႁဵတ်းဢမ်ႇဢွင်ႇၶၢႆဢမ်ႇမၢၼ်မႃး မၼ်းၵေႃႈၼႄႁႅင်းၵၢၼ်ၵူၼ်းမိူင်းမၢၼ်ႈ ဝႃႈႁဝ်းၶႃႈမႃးႁိမ် ၵၢၼ်ၵႃႉၵၢၼ်ၶၢႆၶဝ်။ ၵၢၼ်ၵႃႉၵၢၼ်ၶၢႆၶဝ်ၵေႃႈ သမ်ႉပဵၼ်ဢီႈသင်လႃႇၼႆ ပႃးဢၼ်ပီႈၵၢင်းၶုၼ်ၼႆႉၵႂႃႇ ၵၢင်းယွႆးၼႆႉၵႂႃႇ ဢုပ်ႇၼႆႉၼႃႇ တေပဵၼ်ၼမ်ႉဢီႈသင်ႁူႉ ႁဝ်းဝႃႈ ၵဵဝ်ႇၵပ်းလွင်ႈလဝ်ႈလွင်ႈသုရႃႇၼႆႉလႄႈ ပဵၼ်ၼမ်ႉ ယဝ်ႉၵေႃႈ သိူဝ်ႈၽႃႈ ဢၼ်ၼႆႉ ႁိုဝ်လႄႈ တေၵႂႃႇယႅင်ႈၶဝ်ၶၢႆလႃႈ မၼ်းပဵၼ်ၵေႃႉမဵဝ်းမဵဝ်းၵၼ်ၼႃႇ။ ယဝ်ႉၵေႃႈ ၵူၼ်းသိုဝ်ႉၵူၼ်းၶၢႆၵေႃႈ တေပဵၼ်ၵူၼ်းလႄႇမိူင်း ၵူၼ်းထႆးၼင်ႇၵၼ် ၸိူင်ႉၼႆၵေႃႈ ၸိူင်ႉၼၼ်။ ႁိုဝ်လႄႈဝႃႈ ႁဝ်းဢမ်ႇတေၵႂႃႇႁၢမ်ႈပိူၼ်ႈလႆႈ။ ဢၼ်ၼႆႉၵေႃႈ မၼ်းမိူၼ်ၸိူင်ႉဝႃႈ သႂ်ႇတၢင်းၽိတ်းၵၼ် ၼႆၶႃႈၼေႃႈ။ ပေႃးၶႃႈထွမ်ႇၵႂႃႇ မၼ်းသႂ်ႇတၢင်းၽိတ်းၵၼ်ၵူၺ်း။ ဝႃႈ ဢမ်ႇၵျိူၵ်ႈသေဢိတ်း ၵူၼ်းမိူင်းမၢၼ်ႈၼႆႉ မိူၼ်ၸိူင်ႉဝႃႈ လၢတ်ႈဢၢႆႈၵၢင်းယွႆးဝႃႈ ပေႃးၵႂႃႇၺႃးၵူၼ်းမိူင်းမၢၼ်ႈ ဢၼ်ဢမ်ႇလီဢမ်ႇငၢမ်းၼႆ ပိတ်ႉဢႃႉ ႁႅမ်ဢႃႉ ယဵပ်ႇလႃႉၼႆ လၢတ်ႈၵၼ်ၼႆၼေႃႈ။ ၵူၺ်းၵႃႈ ၶႃႈၵေႃႈဢမ်ႇၶႂ်ႈလၢတ်ႈ ႁႂ်ႈမၼ်းဢွၵ်ႇၵႂႃႇတၢင်းသဵင်ၵႂၢမ်းထႆးၶႃႈၼႃႇ။ ပေႃးလၢတ်ႈၼႆ မၼ်းတေသိုဝ်ႈယင်းဢႃႉ ယဝ်ႉၵေႃႈ ပိူၼ်ႈတေႁူႉလွင်ႈႁဝ်းၼႆၶႃႈ။ ၼႆႁဝ်းၶႃႈမႃးဢုပ်ႇၵၼ် ႁဝ်းၼင်ႇၵၼ်ၼႆၶႃႈ။ ဢႃႇ လႄႈ ပေႃးႁၼ်ယဝ်ႉၼႆၵေႃႈ မၼ်းလီၸႂ်လဵၵ်ႉၸိူင်ႉၼႆၼေႃႈ။ ယွၼ်ႉပိူဝ်ႈဝႃႈ ၶဝ်ဢုပ်ႇၵၼ် ၶဝ်ဝႃႈႁင်းၵူၼ်းႁႅင်းၵၢၼ်မိူင်းမၢၼ်ႈၼႆႉ မၼ်းဢမ်ႇၸႂ်ႈလွင်ႈတႄႉ ယဝ်ႉၵေႃႈ ပဵၼ်ၵၢၼ်သႂ်ႇႁၢႆႉ ႁဝ်းဝႃႈ လၢတ်ႈသိုဝ်ႈသိုဝ်ႈလႃႈ လၢတ်ႈဢွၵ်ႇမႃးၼႆႉ ၶိုဝ်းဢဝ်တၢင်းသႃႇၸႂ် လွင်ႈၸၢၼ်ႈၸင်းၶွင်ၶဝ်ဢႃႈ။ ၵူႈၵေႃႉဢွၵ်ႇမႃးၼႆႉ မၼ်းပဵၼ်ၸိူင်ႉၼႆၼႆၶႃႈၼေႃႈ။ မၼ်းဢမ်ႇၸႂ်ႈလွင်ႈတႄႉၼႆၶႃႈ။ ႁႄႉဝႃႈ ႁႅင်းၵၢၼ်မိူင်းမၢၼ်ႈၼႆႉ ႁိမ်လွင်ႈ ႁိမ်ၼႃႈၵႃႉတၢင်းၶၢႆၶဝ်သေၵႂႃႇၶၢႆ ႁဵတ်းႁႂ်ႈၶဝ်ၶၢႆဢမ်ႇဢွၵ်ႇဢမ်ႇလႆႈ ယဝ်ႉၵေႃႈ ႁဵတ်းႁႂ်ႈ ၼႄဝႃႈ ၸုမ်းႁႅင်းၵၢၼ်ၼႆႉ မွၵ်ႇတေႃႇတေႃႇၵၼ်ဝႃႈ ယႃႇပေသိုဝ်ႉလၢၼ်ႉၼၼ်ႉ။ ပေႃးႁႅင်းၵၢၼ်မိူင်းမၢၼ်ႈၵႂႃႇသိုဝ်ႉ ဢမ်ႇမီးၽႂ်ႁႃႉ ၵႂႃႇသိုဝ်ႉလၢၼ်ႉၶဝ်။ ၵူၼ်းထႆးၸိူဝ်းၼႆႉ လူး ပိူၼ်ႈၵႂႃႇသိုဝ်ႉလၢၼ်ႉၶဝ် တေႃႇႁဝ်းတေမွၵ်ႇၵူၼ်းထႆးလႆႈႁိုဝ်ဝႃႈ ယႃႇပေသိုဝ်ႉလၢၼ်ႉပႃႈၵေႃႉၼၼ်ႉ။ ႁဝ်းဢမ်ႇၸႂ်ႈၵူၼ်းၶိူဝ်းလဵဝ် ႁဝ်းတေႁိုဝ်မွၵ်ႇၶဝ်လႆႈ။ ပေႃးပိူၼ်ႈၶႂ်ႈလႆႈ ပိူၼ်ႈၵေႃႈသိုဝ်ႉၵေႃႉလဵဝ်ပိူၼ်ႈ ႁဝ်းၵေႃႈဢမ်ႇသႅင်ယႃႇ ႁဝ်းတေၵႂႃႇမွၵ်ႇပိူၼ်ႈ မွၵ်ႇၵေႃႈပိူၼ်ႈမႃးထွမ်ႇႁဝ်းလူး။ မၼ်းပဵၼ်ၼႆၼႆ ၵူႈၵေႃႉၵေႃႈတေပွင်ႇၸႂ်ဝႃႈ ၶႃႈလၢတ်ႈၼႆၼႃႇ။ မိူဝ်ႈၼႆႉၵေႃႈ မၼ်းၵေႃႈမီးပွတ်းပွတ်းမွၵ်ႈၼႆႉလႄႈ။